ၼႃႇ တႃႇတေလႆႈမီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ မၼ်းလူဝ်ႇၵူၼ်းမီးပိင်ႇၺႃႇ ၵူၼ်းမီးတၢင်းႁူႉ ၵူၼ်းမီးတၢင်းႁၵ်ႉ ႁႂ်ႈႁဵတ်းတႄႉတႄႉ ၵၢၼ်မိူင်းႁဝ်းၶႃႈၼႃႇ။ ၵူႈဝၼ်းၼႆႉ မိူၼ်ၸိူင်ႉႁဝ်းၶႃႈ မိူၼ်ၸိူင်ႉၶႃႈၼႆႉ ၶႃႈလၢတ်ႈၵူႈဝၼ်းၼႃႇ ဢမ်ႇၸႂ်ႈဝႃႈၶႃႈဢမ်ႇႁဵတ်းၶႃႈၼႃႇ။ ၵူႈဝၼ်းၼႆႉ ၵူႈပီၵေႃႈႁဝ်းၼေႃႈ ၵူႈလိူၼ်ၼေႃႈ ၵူႈလိူၼ် ယဝ်ႉၵေႃႈၵူႈပီ ၶႃႈၸၢႆႇငိုၼ်းၶဝ်ႈၼႂ်းတပ်ႉသိုၵ်းၼႆႉ 1 လိူၼ်ၼႆႉ 10,000 တီႈဢေႇမၼ်း ၵူႈလိူၼ်မိူင်းၵူၼ်းဢႃႉ ၵူႈလိူၼ်မိူင်းၵူၼ်းၶႃႈၼႃႇ။ တင်ႈတႄႇၶႃႈလၢတ်ႈမႃးၼႆႉၶႃႈၼႃႇ တႄႇမိူဝ်ႈၶႃႈပႆႇမႃးလၢတ်ႈဢႃႉ ယွင်ႈၼွင်ႉၸၢႆးၶႃႈၼႆႉ ၵႂႃႇၼႆႉ လႆႈ 7 ပီယူႇၶႃႈၼႃႇ။ ၼွင်ႉၸၢႆးၶႃႈၵေႃႈ 7 ပီ ၵႂႃႇမီးလုၵ်ႈၸၢႆးသွင်ၵေႃႉၼႂ်းသိုၵ်းဢႃႉၼႃႇ။ လုၵ်ႈၸၢႆးသွင်ၵေႃႉ ၶဝ်ႈၸရၢင်းသိုၵ်းၵေႃႈဝႆႉ ဢဝ်မႃးလႄႈၼႃႇ တူဝ်မၼ်းၵေႃႈ ယူႇဝႆႉၼႂ်းၸရၢင်းသိုၵ်းဢႃႉၼႃႇ။ မိူၼ်ၸိူင်ႉႁဝ်းၶႃႈၸိူဝ်းၼႆႉ ၵူၼ်းၼႂ်းႁိူၼ်းၶႃႈၼႆႉ ယူႇၸရၢင်းၼႆႉ ယူႇၼႂ်းၸရၢင်းသိုၵ်းမူတ်းဢႃႉ။ ယွၼ်ႉဝႃႈ ၵူၼ်းၵႂႃႇႁဵတ်းသိုၵ်းၼိုင်ႈၵေႃႉၼႆႉ ပိူၼ်ႈတူၺ်းဢဵၼ်ႇထွင်ႇသူႇမၼ်းၼႆႉ ပိူၼ်ႈတူၺ်းဢဵၼ်ႇထွင်ႇသူႇမၼ်း မီးပီႈမီးၼွင်ႉလၢႆၵေႃႉ။